မႂ်ႇသုင်ၶႃႈ ထူပ်းၵၼ်တင်းၶၢဝ်ႇၵၢင်ႁၢဝ် ၼႂ်းတွၼ်ႈသၢင်ႇၶၢၼ်းငူဝ်ႉ မၢႆ 31 ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ တေပဵၼ်တွၼ်ႈလိုၼ်းသုတ်းႁဝ်းၶႃႈ ဢၼ်ႁဝ်းတေဢုပ်ႇၶႆႈၼႄၵႂႃႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမၢႆ 31 ၼႆႉ ၶႃႈၵၢင်ႁၢဝ် တေဢုပ်ႇၶႆႈၼႄၵႂႃႇ ၵေႃႉလဵဝ်ၵူၺ်းၶႃႈယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႆႉပဵၼ်တွၼ်ႈလိုၼ်းသုတ်းလႄႈ မၼ်းၵေႃႈဢမ်ႇပေႃးမီးလွင်ႈတၢင်းမၼ်းၼမ်ၵႃႈႁိုဝ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းတေယိၼ်းထွမ်ႇတူၺ်း လွင်ႈတၢင်းမၼ်းတေပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ဝၢႆးသေလႆႈလွင်ႈလွတ်ႈလႅဝ်းယဝ်ႉ ဢမ်ႇပေႃးႁိုင်ၼၼ်ႉၼႆၸိုင် ပိူၼ်ႈၸူးမႃးၶၢၼ်းၵူၼ်းဝၢၼ်ႈၼႃးလၢႆၶဝ် ၵႂႃႇၼႄၵၢင်ၸႂ်ၸွမ်းပိူၼ်ႈ ယွၼ်ႉသင်သမ်ႉ လႆႈၼႄလႃႇၼႆၸိုင် ၽႂ်ၵေႃႈဢမ်ႇႁူႉ တေႃႇၼင်ႇပူႇမိူင်းၵေႃႈဢမ်ႇႁူႉဝႃႈပိူၼ်ႈၸႂ်ႉၼႄႁဵတ်းသင် ၸိူင်ႉၼၼ် ၵေႃႈၼၼ်ႉ ၼႂ်းၼၼ်ႉတႄႉၵေႃႈ ၶဝ်တေဢွၼ်ၵၼ် ႁွင်ႉၸွမ်းပိူၼ်ႈဝႃႈ ဢလူဝ်ႇမသီႇ ဢလူဝ်ႇမသီႇ ၸိူင်ႉၼၼ်ၵၼ်ၼေႃႈ။ ၸိူင်ႉၼင်ႇၵႂၢမ်းဝၢၼ်ႈဝႃႈ ဢလူဝ်ႇမသီႇ ၸိူင်ႉၼၼ်ၵၼ်ၼေႃႈ။ ၵူၺ်းၵႃႈ တီႈပွင်ႇဢၼ်ၶဝ်ႁွင်ႉၼၼ်ႉတႄႉၵေႃႈ ၽူႈလႂ်ၽႂ်ၵေႃႈ ဢမ်ႇႁူႉတီႈပွင်ႇမၼ်း ၼႆၵေႃႈ မိူဝ်ႈပႆႇလႆႈလွင်ႈလွတ်ႈလႅဝ်းၼၼ်ႉသမ်ႉ ၵၢၼ်းၵူႈၶဝ်ဝူၼ်ႉဝႆႉဝႃႈ သင်လႆႈလွတ်ႈလႅဝ်းယဝ်ႉၼႆၸိုင် လုၵ်ႈလၢင်းၶဝ်ၵေႃႈ တေတိူဝ်းလႆႈ ပၢႆးပိင်ႇၺႃႇမႃး ပၢႆးယူႇလီ ၸဵမ်ၸိူဝ်းၼႆႉၵေႃႈ တေတိူဝ်းလႆႈမႃး ၵူၺ်းၵႃႈ ဢၼ်ၶဝ်ဝူၼ်ႉဝႆႉလႄႈ ဢၼ်ပဵၼ်မႃးၼၼ်ႉသမ်ႉ မၼ်းပိူင်ႈၵၼ်ၾႃႉလႄႈ တင်းလိၼ်ၼၼ်ႉၵႃႈ မၼ်းပိူင်ႈၵၼ်ၸိူင်ႉၼၼ်။ ႁဵတ်းၵေႃႈ ယႃႇဝႃႈလွင်ႈပၢႆးပိင်ႇၺႃႇ ၸိူဝ်းၼႆႉလႃႇ တေႃႇၼင်ႇၵၢၼ်ၵႃႉၶၢႆၸိူဝ်းၼႆႉၵေႃႈ တိူဝ်းၼႃႇမႃးသေၵဝ်ႇၼႆၶႃႈဝႃႈ ၶေႃးၵုၼ်ႇၶဝ်ၵေႃႈ မီးၽႂ်သိုဝ်ႉၼႆၶႃႈဝႃႈ ႁဵတ်းၵေႃႈ တိူဝ်းၼႃႇလိူဝ်သေၼၼ်ႉ သမ်ႉ ပၢၼ်ၵလႃးၼႃႈၽိူၵ်ႇ လႄႈ ပၢၼ်ၸပၢၼ်ႇၶဝ်ၼႆႉ မၼ်းတင်းမီးလွင်ႈ ပႅၵ်ႇပိူင်ႈၵၼ်တင်းၼမ်တင်းလၢႆၼႆၶႃႈၼေႃႈ။ ႁဵတ်းၵေႃႈ ယွၼ်ႉလွင်ႈတၢင်းၸိူဝ်းၼႆႉသေ ၵၢၼ်းၵူႈ ဢၢႆႈၸၢမ်ႇ ၶိင်းသႃႇ မႅဝ်းႁၢင်ႇၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်ၵႂႃႇ ႁၢပ်ႇၵွင်ႈပၼ်ဢမေႇရိၵၢၼ်ႇၶဝ် ႁဵတ်းၵေႃႈ တပ်ႉၼၼ်ႉသမ်ႉ မီးႁွင်ႉဝႃႈ 101 ၼႆၶႃႈဝႃႈ။ ႁဵတ်းၵေႃႈ ၼႂ်းၼၼ်ႉသမ်ႉ တေပႃးၵူၼ်း ပႃးဝႆႉၵူၼ်းဢၼ်မိူၼ်ၵၢၼ်းၵူႈၶဝ်ယူႇသွင်ၵေႃႉ ႁဵတ်းၵေႃႈ ၶဝ်သွင်ၵေႃႉၼၼ်ႉသမ်ႉ တေလုၵ်ႉတၢင်း မိၼ်းၸီးၼႃး မိၼ်းၸီးၼႃးၼႆၶႃႈ မိၼ်းၸီးၼႃး ႁဵတ်းၵေႃႈ ယွၼ်ႉၶဝ်မွၵ်ႇၵႂၢမ်းမၢၼ်ႈလႄႈ ပွၵ်ႈၵႂၢမ်းဢိင်းၵလဵတ်ႈၶဝ် ပွၵ်ႈၵႂၢမ်းဢိင်းၵလဵတ်ႈ ဢိတ်းဢွတ်း ႁဵတ်းၵေႃႈ ၸင်ႇမႃးၸွမ်းတပ်ႉသိုၵ်းၼၼ်ႉ ၵေႃႈ တပ်ႉၵၢၼ်းၵူႈၶဝ်ၼႆႉသမ်ႉ ပဵၼ်တပ်ႉမူတ်းၼႆၶႃႈဝႃႈ ဢမ်ႇလႃႈလီၵႂႃႇတိုၵ်းပိူၼ်ႈ ယွၼ်ႉၼႆပဵၼ်ဢၼ်သႃႇၸႂ် တႃႇၵၢၼ်းၵူႈၶဝ်တႄႉတႄႉဝႃႈ။ ဢေႃႈ တပ်ႉၼႆႉ ယိူင်းဢၢၼ်းၶဝ်တႄႉ တွၼ်ႈတႃႇတိုၵ်းပေႉၸပၢၼ်ႇၶဝ် ၵူၺ်းၵႃႈ ၵၢၼ်းၵူႈၶဝ်တႄႉၵေႃႈ ဢမ်ႇႁူႉသင်တွမ်ၼႆၶႃႈၼႃႇ။ ပဵၼ်ၵေႃႈ ၶဝ်တိုၵ်ႉၸူမ်းၶဝ်ယူႇ ၸိူင်ႉၼင်ႇ တၢင်းၵိၼ်တႃႇၵူၼ်းသိုၵ်းဢမေႇရိၵၢၼ်ႇၶဝ်ၼႆၸိုင် တေမီးလႅင်ဝၢၼ် sorry တေမီးလႅင်ဝိၼ်မႃးသွင်ဝၼ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ႁိူဝ်းဝိၼ်ၼၼ်ႉၶႃႈၼႃႇ။ သႂ်ႇထူင်ႁေၵေႃႈ ထိုမ်ႈလူင်းမႃးပၼ်ၸိူင်ႉၼၼ် ႁေၵေႃႈ ၼႂ်းၼၼ်ႉသမ်ႉ ပႃးဝႆႉ တၢင်းၵိၼ်ဢၼ်မီးၼႂ်းဢႅပ်ႇလဵၵ်းလၢႆလၢႆၼႆၶႃႈ။ ၵၢၼ်းၵူႈၶဝ်သမ်ႉ ဢမ်ႇမၵ်ႉလႄႈ ၵမ်းၼႆႉ လႆႈၶုတ်းမၼ်းၶိူဝ်ၶဝ်လႄႈ မူတ်ႉသူမ်ႈၶဝ်လႄႈ ၸိူဝ်းၼႆႉၵေႃႈ ၵိၼ်ၼၼ်ႉၶႃႈ။ ၵေႃႈ တၢင်းၵိၼ်ၵၢၼ်းၵူႈၶဝ်ၼႆႉ ပဵၼ်ဢၼ်လီဢၢမ်းဢေႃး ဢမေႇရိၵၢၼ်ႇၶဝ်တႄႉတႄႉၼႆၶႃႈ။ ၵေႃႈ ၵၢၼ်းၵူႈၶဝ် ပႆႇလၢတ်ႈဝႃႈ မိူင်းၶဝ်ၼႆႉ ပဵၼ်မိူင်း ဢၼ်မီးတၢင်းၵိၼ်ၵုမ်ႇထူၼ်ႈ မိူင်းၵျႃႇပၢၼ်ႇ sorry မိူင်းၵျႃႇပၢၼ်ႇၶဝ် ပႆႇၶဝ်ႈမိူင်းမႃးၼၼ်ႉၼႆၶႃႈ။ မိူင်းၶဝ်ပဵၼ်မိူင်းဢၼ်သႃႇယႃႇတႄႉတႄႉၼႆၶႃႈ။ ႁေၵေႃႈ ပေႃးဝႃႈဢမေႇရိၵၢၼ်ႇၶဝ် ယၢမ်ႈမႃးၶဝ်ႈပွႆးလိူၼ်သီႇၼႆၸိုင် တေတိူဝ်းဢၢမ်းဢေႃးလိူဝ်သေၼႆႉထႅင်ႈၵွၼ်ႇၼႆၶႃႈ။ ႁေၵေႃႈ ၵၢၼ်းၵူႈၶဝ်လၢတ်ႈထႅင်ႈဝႃႈ မိူင်းႁဝ်းၼႆႉပဵၼ်မိူင်း ဢၼ်ၵတ်းယဵၼ်ၸႂ်လႄႈ လီၵျေႃႇတႄႉတႄႉဢေႃႈၼႆၶႃႈ။ လၢတ်ႈၼႄတင်း ဢၼ်ပဵၼ်ဢူၺ်းၵေႃႉမၼ်း ဢၼ်ပဵၼ်ၼၢႆးသိုၵ်းၼၼ်ႉ ၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပေႃးမႃးယိၼ်းထွမ်ႇတူၺ်းၼႂ်းတွၼ်ႈသၢင်ႇၶၢၼ်းငူဝ်ႉ တွၼ်ႈလိုၼ်းသုတ်းၼႆႉၼႆၸိုင် ႁဝ်းတေလႆႈ ယိၼ်းဝႆႉယူႇ ၼင်ႇၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၼႆႉတႄႉၵေႃႈပဵၼ် တွၼ်ႈလိုၼ်းသုတ်း သၢင်ႇၶၢၼ်းငူဝ်ႉႁဝ်း ဢၼ်ႁဝ်းၶႃႈလႆႈဢုပ်ႇၶႆႈမႃးတင်းၼမ်တင်းလၢႆၶႃႈၼေႃႈ။ ဢေႃႈၶႃႈ ၼင်ႇၵႃႈထွမ်ႇမႃး ပဵၼ်ႁိုဝ်ဝႆႉ မီးၸိူင်ႉႁိုဝ်ဝႆႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေပၼ်ႁႅင်းႁဝ်းၵႂႃႇၼႂ်းမိူဝ်းၼႃႈၼၼ်ႉ ယႃႇလိုမ်းတဵၵ်းလၢႆႉလႄႈ သပ်ႉသၶရၢႆႉ ဝႆႉပၼ်ၶျႅၼ်ႇၼႄႇၶႃႈၼႃႈ။ ဢေႃႈၶႃႈ ပႂ်ႉထူပ်းၵၼ်ထႅင်ႈၼႂ်း